မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈ လႅၼ်လိၼ် သဵင်ၵွင်ႈတႅၵ်ႇထႅင်ႈယဝ်ႉၼႆၶႃႈၼႆႉၼႃႇ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶိုၼ်း 9 မူင်းပၢႆ 45 မိၼိတ်ႉၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈႁပ်ႉတိူင်ႇလၢတ်ႈဝႃႈ လႆႈႁပ်ႉလွင်ႈပွင်ႇလႅင်းၼၼ်ႉၶႃႈၼႃႇၼေႃႈ ဝႃႈမီးၵူၼ်းတေႃႉယႃႈ လုၵ်ႉတီႈလႅၼ်လိၼ်ႁေၵေႃႈ တေၶဝ်ႈၼႂ်းပိုၼ်ႉတီႈ ၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆးၼႆဢေႃႈ။ ႁဵတ်းၼၼ်ႁေၵေႃႈ ၸင်ႇလႆႈသင်ႇႁႂ်ႈၽူႈမီးပုၼ်ႈၽွၼ်းၶဝ်ၼႆႉ ၶဵင်ႈၶႅင် ဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈၶႃႈ။ ၶၢဝ်းယၢမ်းသိုပ်ႇမႃး မိူဝ်ႈၽွင်းတီႈၾၢႆႇသိုၵ်းၶဝ် ဢွၵ်ႇလဵပ်ႈယၢမ်းယူႇတီႈႁိမ်းႁွမ်းသဵၼ်ႈတၢင်းသၽႃႇဝ ဝၢၼ်ႈပူင်ႇႁႆး မူႇတီႈ 21 ဢိူင်ႇမႄႈသလွင်းၼႂ်း ၸႄႈဝဵင်းမႄႈၾႃႉလူင် ၸႄႈတွၼ်ႈၵဵင်းႁၢႆးၶႃႈ။ ၵူတ်ႇထတ်းထူပ်းႁၼ်ၽူႈၸၢႆးၵေႃႉၼိုင်ႈ မွၵ်ႈႁႃႈထိုင်ႁူၵ်းၵေႃႉၶႃႈ ပိူဝ်ႉတင်းထူင်ႁေၵေႃႈ လုၵ်ႉတီႈလႅၼ်လိၼ်ႁေ ပႆၶဝ်ႈမႃးတၢင်းၾၢႆႇမိူင်းထႆးၸိူင်ႉၼႆ။ ၵမ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၼႄတူဝ် ပိူဝ်ႈတႃႇယွၼ်းၵူတ်ႇထတ်းတူၺ်းၼႆၼေႃႈ။ ၵူၺ်းၵႃႈဝႃႈ ၸုမ်းၸိူဝ်းၽူႈၸၢႆးၼၼ်ႉသမ်ႉၼႆ လႆႈဢဝ်တင်းၵွင်ႈ ဢမ်ႇႁူႉဝႃႈပဵၼ်ၵွင်ႈသႅၼ်းဢီႈသင်ၼႆၼေႃႈ ၵေႃႈယိုဝ်းသႂ်ႇ ၵမ်းၼႆႉ ယိုဝ်းသႂ်ႇႁေ ယဝ်ႉၵေႃႈပၢႆႈ လႅၼ်ႈပၢႆႈၸိူင်ႉၼႆၼၼ်ႉၼႃႇၼေႃႈ။ တင်းသွင်ၾၢႆႇၵေႃႈ လႆႈပဵၼ်လွင်ႈပိုတ်ႇတိုၵ်းၵၼ် ႁိုင်မွၵ်ႈ 5 မိၼိတ်ႉၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈထႆးၼႆႉၵေႃႈ လႆႈယွၼ်းဢဵၼ်ႁႅင်း ၽိူမ်ႉထႅင်ႈ ႁေၵေႃႈ ၶဝ်ႈလွမ်ႉႁွပ်ႈပိုၼ်ႉတီႈဢၼ်ပဵၼ်ၼၼ်ႉၶႃႈ။ ၶၢဝ်းယၢမ်းသိုပ်ႇမႃး ၵၢင်ၼႂ် မွၵ်ႈ 6 မူင်း ဝၼ်းထီႉ 29 ၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၶဝ်ႈၵူတ်ႇထတ်းၼႂ်းပိုၼ်ႉတီႈဢၼ်ပဵၼ်ၼၼ်ႉ ႁူပ်ႉထူပ်းႁၼ် ၵူၼ်းလူႉသဵင်ႈသၢႆၸႂ် သၢမ်ၵေႃႉၶႃႈ။ ထူင်ၸၢၼ်ႈဢၼ်ဢဝ်မႃးႁဵတ်းပဵၼ်ပိူဝ်ႉၼၼ်ႉၼႆႉၵေႃႈ တူၵ်းဝႆႉယူႇၸွမ်းပိုၼ်ႉၸိူဝ်းၼႆႉ သၢမ်ပိူဝ်ႉ။ တၢင်းၼႂ်းမၼ်းၼႆႉ မီးယႃႈမႃႉ ၼိုင်ႈပိူဝ်ႉလႂ်ၼႆႉ တေမီးယူႇမွၵ်ႈ 130,000 မဵတ်ႉ၊ ႁူမ်ႈတင်းသဵင်ႈတင်းမူတ်းၵေႃႈ 390,000 မဵတ်ႉ။ ႁူပ်ႉထူပ်းႁၼ်ပႃးၵွင်ႈ ၶဝ်ႁွင်ႉၵွင်ႈၵႅပ်ႉၼႆႉႁႃႉ ၼိုင်ႈလဝ်းဢႃႉ ယဝ်ႉၵေႃႈ ဢၼ်ပဵၼ်မၢၵ်ႇၵွင်ႈဝႃႈသင်ဝႃႈၸိူဝ်းၼႆႉႁဵတ်းၼႆၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ၸင်ႇလႆႈဢဝ်ၶူဝ်းၶွင်ၸိူဝ်းၼႆႉ တင်းသဵင်ႈတင်းမူတ်း သူင်ႇၵႂႃႇတီႈႁူင်းၽလိတ်ႉမႄႈၾႃႉလူင် ပိူဝ်ႈတႃႇၶပ်ႉၶိုင်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ်ထူၼ်ႈ 10 ပီ 2025 မႃး တေႃႇထိုင်မိူဝ်ႈလဵဝ်ၼႆႉၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတီႉယွပ်းလႆႈယႃႈၼႆႉၶႃႈၼႃႇ တင်းသဵင်ႈတင်းမူတ်းၼႆႉ 446 ပွၵ်ႈယဝ်ႉ။ ဢၼ်တီႉယွပ်းၵုမ်းတူဝ်လႆႈၵူၼ်းႁဵတ်းၽိတ်းသမ်ႉ 428 ၵေႃႉ၊ ယိုတ်းလႆႈယႃႈမႃႉၼႆႉ 263 လၢၼ်ႉ 288,207 မဵတ်ႉ၊ ႁေႇရူဝ်ႇဢိၼ်းၼေႃႈ 20 ၵီႇလူဝ်ႇၶႃႈ၊ ယႃႈၽွင်ၶၢဝ် 6,674.3 ၵီႇလူဝ်ႇ၊ ယႃႈၽိၼ်ႇ 378.6 ၵီႇလူဝ်ႇၵရမ်ႇ၊ ၶေႇတႃႇမိၼ်ႇထႅင်ႈ 1,089.5 ၵီႇလူဝ်ႇၵရမ်ႇ ၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ လႆႈမီးလွင်ႈပိုတ်ႇတိုၵ်းၵၼ်တင်း ၸုမ်းဢၼ်တေႃႉယႃႈ လႄႈတင်းဝူင်ႈၵၢင်ၸဝ်ႈၼႃႈတီႈထႆးၼႆႉသမ်ႉ 63 ၵမ်းၶႃႈ။ ၸုမ်းၵူၼ်းတေႃႉယႃႈ ဢၼ်လူႉသဵင်ႈသၢႆၸႂ်ၵႂႃႇမီး 49 ၵေႃႉ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၵေႃႈ ၶၢဝ်ႇသၢႆမွၵ်ႇႁွမ် လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်သိုဝ်ႇၶၢဝ်ႇ ၶၢဝ်ႇသူတ်ႇ တၢင်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၼႆႉၵေႃႈ လႆႈတၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ၽွင်ႈတွင်ႈတၵ်ႉၵၼ်မႃးလႆႈၼႆၶႃႈၼေႃႈ။ သိုဝ်ႇၶၢဝ်ႇထႆးရတ်ႉၶႃႈ ယဝ်ႉၵေႃႈ သိုဝ်ႇၶၢဝ်ႇတေႇလီႇၼိဝ်းၼႆႉၵေႃႈ တၢင်ႇဝႆႉဝႃႈႁဵတ်းၸိူင်ႉၼႆၶႃႈဢေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ဢေႃႈ ပႆႇယဝ်ႉၶႃႈ တိုၵ်ႉဢၢၼ်ႇၶၢဝ်ႇႁူဝ်လဵဝ်ၵူၺ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ မႃးတူၺ်းလွင်ႈၶိုပ်ႈၼႃႈတီႈမိူင်းၵျႃႇပၢၼ်ႇၶႃႈ။ မီးလွင်ႈၶိုပ်ႈၼႃႈဢွၵ်ႇမႃးၼႃႇ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢိင်ၼိူဝ်လႆႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆ တၢင်းႁႅင်း 7.1 မႅၵ်ႉၼီႇၸုတ်ႉ တီႈၸႄႈတွၼ်ႈၶူႇမႃႇမူဝ်ႇတူဝ်ႇ တၢင်းပွတ်းၸဵင်ႇၸၢၼ်းဝၼ်းတူၵ်း မိူင်းၵျႃႇပၢၼ်ႇၼၼ်ႉသေ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇ တေႃႇထိုင်မိူဝ်ႈၶမ်ႈဝႃးၼႆႉ ပဵၼ်ၵႂႃႇ 30 ၵေႃႉယဝ်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ ပိုၼ်ၽၢဝ်ႇဝႃႈ မီးၵူၼ်းဢၼ်လႆႈႁပ်ႉလွင်ႈတၢင်းၸဵပ်းတီႈဢေႇမၼ်းၼႆႉ 63 ၵေႃႉ ၼႂ်းၼၼ်ႉ တႃႇႁႃႈၵေႃႉၼႆႉ ၸဵပ်းႁႅင်းၶႃႈ။ တွၼ်ႈတႃႇၵူၼ်းတီႈဢၼ်ႁၢႆလၢႆၵေႃႈမီးၼႆၶႃႈဢေႃႈ။ ၵူၺ်းၵႃႈဝႃႈ ယင်းဢမ်ႇပႆႇၸၢင်ႈလၢတ်ႈလႆႈဝႃႈ မီးလၢႆၵေႃႉၶႃႈ။ ၵူၼ်းဝၢၼ်ႈၵူၼ်းမိူင်းလၢႆႁဵင်ၵေႃႉၼႆႉၵေႃႈ ယင်းတိုၵ်ႉလႆႈယူႇသဝ်းဝႆႉတီႈႁူင်းသဝ်းၵူၼ်းပၢႆႈၽေးၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ႁိူၼ်းယေးၸိူဝ်းၶဝ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈႁႅင်း ယဝ်ႉၵေႃႈ ထႅင်ႈလၢႆလၢႆပိုၼ်ႉတီႈၼႆႉ ၸိူဝ်းၼႆႉ ယင်းဢမ်ႇပႆႇမီးၾႆးၾႃႉဝႃႈ ၼမ်ႉဝႃႈ သွင်ဝႃႈ ၸိူဝ်းၼႆႉ ၸႂ်ႉတိုဝ်းၼႆၶႃႈဢေႃႈ။ ၼိုင်ႈၼႂ်းပိုၼ်ႉတီႈ ဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်တီႈသုတ်းတႄႉၵေႃႈ ပဵၼ်သုၼ်ၵၢၼ်ၵႃႉ ဢီႇဢွၼ်ႇမေႃႇၼႆႉ ဢီႇဢွၼ်ႇမေႃႇၼႆႉၶႃႈၼေႃႈ တီႈၼႂ်းမိူင်းၶႃႇၶျီႇမႃႉ ပိုၼ်ႉတီႈတီႈၼႆႈၵေႃႈ လႆႈၵိူတ်ႇၶိုၼ်ႈလွင်ႈၽူင်ႉတႅၵ်ႇႁေ ႁိူၼ်းတိူၵ်ႈမၢင်ဢၼ်ၼႆႉၵေႃႈ ၵူၼ်ႇပင်းလူင်းမႃးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၶႃႈ။ ၵေႃႈတေလႆႈဝႃႈ ႁႅင်းဝႆႉၶႃႈၼေႃႈ ၽႅၼ်ႇလိၼ်ဝႆတီႈမိူင်းၸပၢၼ်ႇ ပွၵ်ႈၵမ်းၼႆႉ ၸိူင်ႉၼႆၶႃႈၼႃႇ။ ၽေးသၽႃႇဝၼႆႉၵေႃႈ လီၵူဝ်လီၵၢၵ်ႈၼႃႇ ၸိူင်ႉၼင်ႇဝႃႈၶႃႈၼေႃႈ။ ပေႃးဝႃႈၶႂ်ႈပဵၼ်မႃးၵေႃႈ ၵမ်းၼိုင်ႈၵူၺ်း ႁဵတ်းၼႆၼႃႇ။ မိူဝ်ႈၵူႈပွၵ်ႈတႄႉ ၽေးၾႆး ၽေးၾူၼ်တူၵ်း ၽေးလူမ်းဝႃႈ ၸိူင်ႉၼႆၼေႃႈ မၼ်းၵေႃႈဢမ်ႇပေႃးႁႅင်းၵႃႈႁိုဝ်ၼေႃႈ။ ၵမ်းမိူဝ်ႈလဵဝ်ၼႆႉတႄႉ ပေႃးဝႃႈၼမ်ႉထူမ်ႈၼႆၵေႃႈ ဢလူဝ်ႇ ထူမ်ႈတႄႉထူမ်ႈဝႃႈ ပေႃးဝႃႈ ဢီႈသင်ၵေႃႈ မၢၵ်ႇႁဵပ်းတူၵ်းၼႆၵေႃႈ မၢၵ်ႇႁဵပ်းလူင် ႁူၺ်ႈယႂ်ႇႁူၺ်ႈလူင်ၼေႃႈ။ ပေႃးဝႃႈၽႅၼ်ႇလိၼ်ဝႆၼႆၵေႃႈ ဝႆႁႅင်းၼႃႇၼေႃႈ မၢင်တီႈတွၼ်ႈ လႄႈၸိူဝ်းၼႆႉၼႆၶႃႈ။ ၵွပ်ႈၼၼ်လႄႈ ၽေးသၽႃႇဝလႄႈၸိူဝ်းၼႆႉၵေႃႈ ဝႆႉမၢင်မၢင်ၵေႃႈဢမ်ႇလႆႈၶႃႈၼေႃႈ ပီႈၼွင်ႉႁဝ်းၶႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၼႆၶႃႈၼေႃႈ။ ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈႁဝ်း သၢႆမွၵ်ႇႁွမ်ဝႆႉၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉၶႃႈၼေႃႈ တီႈႁိူၼ်းသီလႅင်ၼႆၶႃႈၼႃႇ။ ဢေႃႈၶႃႈ ပေႃးဝႃႈမီးလွင်ႈတၢင်းၸိူင်ႉႁိုဝ် မီးလွင်ႈၶိုပ်ႈၼႃႈသင်ၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၵႂႃႇထႅင်ႈ။ ဢမ်ႇဝႃႈတေပဵၼ်ၶၢဝ်ႇငၢဝ်းတီႈၼႂ်းမိူင်းတႆး မိူင်းႁူမ်ႈတုမ် ၶၢဝ်ႇငၢဝ်း ပီႈၼွင်ႉႁႅင်းၵၢၼ်ယၢၼ်မိူင်း ပႃးၸဵမ်လုၵ်ႈလုမ်ႈၾႃႉၼႆႉ ပဵၼ်ၸိူင်ႉႁိုဝ်ဝႆႉယူႇလႄႈၸိူဝ်းၼႆႉၼေႃႈ။ ပေႃးမႃးတူၺ်းၶၢဝ်ႇငၢဝ်းဢၼ်ၵဵဝ်ႇလူၺ်ႈလွင်ႈႁႅင်းၵၢၼ်ယၢၼ်မိူင်းၵေႃႈ ပဵၼ်လွင်ႈတီႈလီပၵ်းတႃမိူၼ်ၵၼ် ႁဵတ်းၼႆၶႃႈၼႆႉၼႃႇ။ ဢၼ်မႃးႁႅင်းယူႇၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ပိူၼ်ႈဝႃႈ ၼၢင်းယိင်းဢၼ်ပႃးတွင်ႉၼႆႉ ၶႂ်ႈသူင်ႇပွၵ်ႈၶိုၼ်းမိူင်းၼႆၶႃႈဝႃႈၼႆ။ လွင်ႈၼႆႉ ၸွင်ႇတေပဵၼ်မႃးတႄႉတႄႉ ႁဝ်းၵေႃႈဢမ်ႇႁူႉၶႃႈၼေႃႈ။ ၵေႃႈလူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇ ဢၼ်ၾၢႆႇတူင်ႉၼိုင်ၶဝ်ၼႆႉ တေႃႇထိုင်မိူဝ်ႈလဵဝ်ၼႆႉ ပိူၼ်ႈၵေႃႈယင်းတိုၵ်ႉမီးလွင်ႈသိုပ်ႇတူင်ႉၼိုင်ဝႆႉယူႇ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၼင်ႇႁိုဝ် လွင်ႈၼႆႉသမ်ႉပေႃးတေပဵၼ်မႃးတႄႉဝႃႈၸိူင်ႉၼႆ ႁဵတ်းၼႆၼေႃႈ။ ၵူၺ်းၵႃႈ ထွမ်ႇၸိူင်ႉၼႆယဝ်ႉတႄႉ မၼ်းၵေႃႈဢမ်ႇပေႃးလူဝ်ႇတူၵ်းၸႂ်ႁႅင်းၼႃႇၼင်ႇၵဝ်ႇၶႃႈၼေႃႈ။ ၵူၺ်းၼႃႇ ဢမ်ႇသူၼ်ၸႂ် ဢမ်ႇထွမ်ႇၶၢဝ်ႇလွင်ႈၼႆႉၵေႃႈ သမ်ႉဢမ်ႇလႆႈထႅင်ႈၼႆၶႃႈၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၵေႃႈ သိုပ်ႇပႂ်ႉတူၺ်းၵႂႃႇၼႆၼေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။